ပီႈၼွင်ႉတႆးႁဝ်း ၸဵမ်မိူဝ်ႈပၢၼ်ပူႇမွၼ်ႇ ႁႃၶုတ်းလိၼ် ႁၢင်ႈလီၼဵဝ်ၶႅမ်ႉ မႃးၶိုင်မႃးၼွၵ်ႈ ပေႃးယဝ်ႉ မႃးပၼ်ႈပဵၼ်ဝၢၼ်ႇလိၼ် ဢုမ်ႇလိၼ် ဢႅင်ႇလိၼ် မေႃႈလိၼ် ၸိူဝ်းၼႆႉ။ ဝူင်ႈၼႆႉ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈၵႂႃႇလဵပ်ႈႁဵၼ်း လၢႆးပၼ်ႈလိၼ် ပီႈၼွင်ႉတႆးႁဝ်း တီႈၵိင်ႇၸႄႈဝဵင်းပၢင်လူင်ၶႃႈဢေႃႈ။ ဝၢၼ်ႈပၢင်ႇၵၢၼ် ႁိုဝ် ပၢင်ႇၶမ်းၼႆႉ မီးၽၢႆႇႁွင်ႇဝဵင်းပၢင်လူင် ယၢၼ်ၵႆဝဵင်းမွၵ်ႈ 13 လၵ်း ယူႇၼႂ်းဢိူင်ႇၼွင်လႅင်။ ပေႃးၶီႇၵႃးၵႂႃႇၼႆႉ မွၵ်ႈၶိုင်ႈၸူဝ်ႈမူင်းပၢႆပၢႆ။ ပီႈၼွင်ႉဝၢၼ်ႈပၢင်ႇၵၢၼ်ၶဝ် ႁဵတ်းၼႃးတႃႇၶဝ်ႈၵိၼ် လိူဝ်ၼၼ်ႉ ၵမ်ႈၼမ် ႁဵတ်းၵၢၼ်ပၼ်ႈလိၼ် ပဵၼ်ဝၢၼ်ႇပဵၼ်ဢႅင်ႇ တႃႇႁႃၵိၼ်လဵင်ႉတွင်ႉ။ ထႃႈၼႃႈၼႆႉ တေၶႂ်ႈမွၵ်ႈၶိုင်ႈၸူဝ်ႈမူင်းၸိူင်ႉၼႆ ၶႂ်ႈယူႇၼႃႇ။ ဢေႃႈ ပဵၼ်ႁၢင်ႈတမ်မၼ်းၼႃႇ။ ပဵၼ်မႆႉပႅၵ်ႇ ဢၼ်မၼ်းမၼ်း ႁႂ်ႈဢဝ်မႃးႁဵတ်းဢႃႈၼႃႇ။ ႁၢင်ႈတမ်မၼ်းၵေႃႈ လမ်ႇလွင်ႈ၊ ပေႃးႁၢင်ႈတမ်မၼ်း ဢမ်ႇၶႅမ်ႉၵေႃႈ ၼႃးၼဵဝ်၊ ၵမ်ႈၼမ် တေၸႂ်ႉမႆႉပႅၵ်ႇ ယွၼ်ႉမီးမၼ်းလႄႈ ၶၢမ်ႇၼမ်ႉၶၢမ်ႇၾူၼ်ၼႆၶႃႈ။ 2-3 ပီ ၸိူင်ႉၼႆဢေႃႈၵေႃႈၼႃႇ။ ဢေႃႈ 2-3 ပီလႄႈ ႁဵတ်းမႂ်ႇထႅင်ႈ။ ဢေႃႈ ဢေႃႈ ႁဵတ်းတင်းၵူၺ်း။ လိူၵ်ႈဢေႃႈ လိူၵ်ႈပႅတ်ႈမၢၵ်ႇႁိၼ်၊ မီးမၢၵ်ႇႁိၼ်ၼၼ်ႉ ဢီးတေႃးတေႃး ဢမ်ႇႁဵတ်းလႆႈ၊ လႆႈလိူၵ်ႈၶႅမ်ႉၼႃႇ။ ပေႃးဝႃႈႁဝ်းႁူမ်ႇဝႆႉတႄႉ ဝႆႉၵႃႈႁိုင်ၵႃႈႁိုဝ်လႆႈၼႆ။ ပေႃးဝႃႈဢမ်ႇႁူမ်ႇၼႆ ႁဝ်းဝႆႉပွတ်းဝၼ်းၼႆႉ ႁႅင်ႈၶိုၼ်းမူတ်းဢေႃႈ။ ၵမ်းၼႆႉ ၼဵဝ်လီယဝ်ႉၼႆ ႁဝ်းႁဵတ်းၼႆဢဝ်ၼႃႇ၊ ႁဵတ်းၼႆဢဝ်။ ဢေႃႈ မိူဝ်ႈၵႆႈမၼ်းယၵ်ႉလႆႈ မၼ်းႁႅင်ႈဝႆႉဢိတ်းဢိတ်းဢႃႈ။ ၵမ်းၼႆႉ တေဢဝ်ၵၢပ်ႈပၼ်ႁဝ်းႁဵတ်း။ လိၼ်ဢၼ်ပီႈသူၺ်ႇတမ်ၼႆႉ တေလႆႈၵႂႃႇႁႃၸွမ်းၵုင်းၸွမ်းၼႃး၊ တႃႇတေလႆႈမႃးၵေႃႈ ဢမ်ႇၸႂ်ႈငၢႆႈ။ လိၼ်ဢၼ်ဢဝ်မႃးၼၼ်ႉ တေလႆႈမႃးဢဝ်ယွႆႈမႃးၶိုင်၊ ပေႃးယဝ်ႉ ၼွၵ်ႈၼမ်ႉ တမ်သၵ်းယဝ်ႉၵေႃႈ ႁႂ်ႈမၼ်းၼဵဝ်လႄႈ ယိပ်းဢဝ်ပၼ်ငၢႆႈၼႆၶႃႈ။ တီႈပိုၼ်းၼႆႉ ႁဝ်းၵႂႃႇၶုတ်းလိၼ်ၼေႃႈ ယၢပ်ႇဢဝ်ၽိုၼ်းၼေႃႈ ယၢပ်ႇဢဝ်တေႃႈလဵဝ် ၽိုၼ်းၶၼ်ၸႂ်ၼႃႇ။ ၶုတ်းလိၼ်ၼေႃႈ ယၢပ်ႇၼႃႇ ဝၢင်းပွၵ်ႈၵႂႃႇ ၽွၵ်ႈ 4-5 ဝၼ်း တေပဵၼ်ၺႃးလိၼ်လီ လိၼ်ႁဵတ်းၼၼ်ႉၼႆႉ။ လႆႈလိူၵ်ႈပိူင်မိုၼ်ႇၼႃႇ ဢမ်ႇလီ ဢမ်ႇသၢႆႈဢေႃႈ ဢမ်ႇလီ ႁဵတ်းၼႆဢေႃႈ လမ်ၼႃႇ ဢမ်ႇလီ။ မၢင်တီႈႁမ်ႉ ပိူၼ်ႈၵႂႃႇတူၺ်းႁမ်ႉၶႅမ်ႉ ပိူၼ်ႈႁမ်ႉမႃးၽဝ်ႁမ်ႉသတ်း ႁမ်ႉလွတ်ႈႁွႆး ႁဵတ်းၼႆဢေႃႈ။ မၢင်တီႈပိူၼ်ႈမႃးႁႃၽဝ်ႁမ်ႉသတ်းပႅတ်ႈ မၢင်တီႈပိူၼ်ႈမႃးႁႃၽဝ်ႁမ်ႉပွင်ပႅတ်ႈ ယုၵ်ႉပႅတ်ႈ ႁဵတ်းၼႆဢေႃႈ။ လီၵူႈတီႈ ငၢၼ်းၺႃးဢၼ်လီၼႃႇ။ ပေႃးယဝ်ႉ ႁၢင်ႈႁႅၼ်းၼႃႈပႅၼ်ႈမၼ်း ၼႆႉၵေႃႈ တေလႆႈသႂ်ႇၼမ်ႉမၼ်း တီႈလၵ်းမၼ်းယဝ်ႉ ၸင်ႇဢဝ်ၼႃႈပႅၼ်ႈမၼ်းသုပ်းသႂ်ႇ ပေႃးယဝ်ႉ တေလႆႈၸႂ်ႉႁႅင်းပၼ်ႇ။ မိူဝ်ႈတႄႇၸႃႉႁဵတ်းတႄႉတႄႉႁႃႉ မွၵ်ႈ 15 16 ၸိူင်ႉၼႆၵေႃႈ လၢႆးပၼ်ႈဝၢၼ်ႇသမီး ဢွၼ်တၢင်းတေလႆႈဝၵ်ႉဢဝ်လိၼ် မႃးတမ်းတႃႇထၢၼ်ဝၢင်းပႅၼ်ႈပွတ်း။ ပေႃးဢဝ်ပႅၼ်ႈမႃးဝၢင်းယဝ်ႉ ၼႃႈမၼ်းပဵင်းၵေႃႈ ဢဝ်လိၼ်ၼဵဝ် ဢၼ်တမ်ဝႆႉၼၼ်ႉ မႃးတမ်းပၼ်ႇ။ လၢမ်းဢဝ်ႁဵတ်းၼႆၵေႃႈ ပေႃးယႂ်ႇယဝ်ႉၼေႃႈ။ လႆႈၸႂ်ႉၼမ်ႉလႄႈ ၽႃႈၵျုင်ႇတဵၵ်းပၼ် ႁႂ်ႈပေႃးမိူၼ်ၼင်ႇဢၼ်ၶႂ်ႈပၼ်ႈၼၼ်ႉ။ ၸႂ်ႉမႆႉဢွၼ်ႇတဵၵ်းတႃႇၶွပ်ႇ၊ ၸႂ်ႉမၢၵ်ႇလေႃႉလိၼ်ဢွၼ်ႇတဵၵ်းသႂ်ႇတႃႇပဵၼ်လၢႆးဝၢၼ်ႇသမီး။ ၶႅမ်ႉၵေႃႈ ပႆႇမေႃႁဵတ်း။ ဢေႃႈ ၵေႃႈ ယၢပ်ႇၼင်ႇၵေႃႈ ဝႃႈ ပိူၵ်ႇၵူၼ်းၸၢႆးတႄႉၼႆႉ ဢၢႆႈၼွင်ႉႁဝ်း ဢၢႆႈမွင်ႇၼၼ်ႉၼႃႇ ႁဵတ်းၸိူင်ႉၼႆ။ ၽႃႈ ဢၼ်ၼႆႉ ဢၼ်ၼႆႉတႄႉ ၽႅၼ်ႇၼႆႉ ပဵၼ်ပႅၼ်ႇၼေႃႈ၊ တၢင်းတႂ်ႈၼၼ်ႉၶႃႈလူး ပဵၼ်မႆႉၶႃႈၼႃႇ။ ပဵၼ်မႆႉလၢႆလၢႆၶႃႈၼႃႇ။ ဢေႃႈ ၵမ်းၼၼ်ႉ ဢဝ်မႆႉႁဵတ်းၶႃႈၼႃႇ။ မႆႉပႅၵ်ႇၶႃႈ။ ဢေႃႈ မႆႉပႅၵ်ႇၶႃႈၼေႃႈ။ ဢေႃႈ ဢၼ်တီႈဢၼ်လၵ်း ဢၼ်တီႈၵႂႃႇတမ်းသႂ်ႇၼႂ်းၵႅၼ်ႇၼၼ်ႉၼႃႇ မၼ်းပဵၼ်မႆႉလွၼ်ႉ ပဵၼ်မႆႉသီႇသႅၼ်ႇ ႁဵတ်းၼႆၶႃႈၼႃႇ။ ဝူင်ႈၼႆႉ ယွၼ်ႉၶၢဝ်းယၢမ်းႁဝ်းသုတ်းသဵင်ႈယဝ်ႉလႄႈ ဝူင်ႈၼႃႈမႃး ႁဝ်းၶႃႈသိုပ်ႇတူၺ်း လၢႆးပၼ်ႈဝၢၼ်ႇလႄႈ ပၼ်ႈမွၵ်ႇမူၼ်ႈၼမ်ႉထႅင်ႈၼႆၶႃႈ။ မႂ်ႇသုင်ၶႃႈ။ ၶၢဝ်ႇမႂ်ႇငဝ်းႁၢင်ႈသဵင်ၾၢႆႇတႆး တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶႃႈ တေပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ဝီႇတီႇဢူဝ်ႇၶႃႈၼႆႉ ပီႈၼွင်ႉၶႃႈ ၶဝ်ႈတူၺ်းလႆႈတီႈ ထီႇဝီႇ DVB ၵူၺ်းသေဢမ်ႇၵႃး ၶဝ်ႈတူၺ်းထႅင်ႈလႆႈတီႈဝႅပ်ႉသၢႆႉ www.shannews.org ၵေႃႈလႆႈယူႇၶႃႈ။ ၶႃႈယိၼ်းၸမ်ႁွမ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ် ႁႂ်ႈပီႈၼွင်ႉၶႃႈ ယူႇလီၵတ်းယဵၼ်ၵၼ် ၵူႈၵေႃႉသေၵမ်း။ မႂ်ႇသုင်ၶႃႈ။